မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 5 လိူၼ်ထူၼ်ႈထီႉ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ သင်ၶၸဝ်ႈၶႃႈ လႆႈငိၼ်းသဵင်ႁွင်ႉသႅၼ်ႇ ၵၢင်ၶမ်ႈၵၢင်ၶိုၼ်း ၼႂ်းၶိုၼ်းဝၼ်းသိၼ်ဝၼ်းထမ်း လိူၼ်လပ်းလိူၼ်မူၼ်းၼႆၶႃႈဢေႃႈ။ ပေႃးယဝ်ႉၵေႃႈ ထႅင်ႈတွၼ်ႈၼိုင်ႈ တေဢွၼ်ဢဝ် ပီႈၼွင်ႉၶႃႈ မႃးလဵပ်ႈႁဵၼ်း လွင်ႈဝႃႈ ၽီဢၼ်ဝႃႈၼႆႉ မီးၽီႁၢႆႉလႄႈၽီလီ ယွၼ်ႉပိူဝ်ႈသင်လႄႈ ပဵၼ်ၽီႁၢႆႉလႄႈၽီလီ ယွၼ်ႉပိူဝ်ႈသင်လႄႈ သမ်ႉႁွင်ႉဝႃႈ ၽီလီလႄႈၽီဢမ်ႇလီၼႆၼၼ်ႉၶႃႈဢေႃႈ။ ႁဝ်းၶႃႈတေမႃးလဵပ်ႈႁဵၼ်းၵႂႃႇၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်း လွင်ႈတၢင်းပိူင်ပဵၼ်မၼ်း ဢွၼ်တၢင်းၶႃႈ။ သင်ၶၸဝ်ႈလႄႈတင်း ၵူၼ်းဝၢၼ်ႈၶဝ်ၵေႃႈ ဢွၼ်ၵၼ်တူၵ်းၸႂ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ လႆႈငိၼ်းသဵင်ႁွင်ႉသႅၼ်ႇ ၵၢင်ၶမ်ႈၵၢင်ၶိုၼ်း ၼႂ်းၶိုၼ်းဝၼ်းသိၼ်ဝၼ်းထမ်း လိူၼ်လပ်းလိူၼ်မူၼ်း ဝႃႈသင်ဝႃႈၸိူဝ်းၼႆႉ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 5 ပီ 2025 တၢင်းၾၢႆႇၽူႈသိုဝ်ႇၶၢဝ်ႇ လႆႈလူင်းပိုၼ်ႉတီႈၵႂႃႇတီႈ ဝတ်ႉၶျၢႆးၼႃး ဢိူင်ႇၸဝ်ႉၸဵတ်း ၸႄႈဝဵင်းသေၼႃး ၸႄႈတွၼ်ႈ ၽြႃးၼၶွၼ်းသီႇဢယုထယႃး ဝၢႆးလင်သေ လႆႈႁပ်ႉတိူင်ႇလၢတ်ႈ ၵဵဝ်ႇၵပ်းလူၺ်ႈလွင်ႈ သင်ၶၸဝ်ႈလႄႈ ၵူၼ်းဝၢၼ်ႈၶဝ် လႆႈငိၼ်းသဵင်လၢၵ်ႇလၢၵ်ႇလၢႆးလၢႆး ယၢမ်းၵၢင်ၶမ်ႈၵၢင်ၶိုၼ်း ၼႂ်းၶိုၼ်းဝၼ်းသိၼ်ဝၼ်းထမ်း လိူၼ်လပ်းလိူၼ်မူၼ်း ဝႃႈသင်ဝႃႈၸိူဝ်းၼႆႉၶႃႈ။ ၽိူဝ်ႇဝႃႈၵႂႃႇထိုင်ယဝ်ႉၼႆၵေႃႈ လႆႈၵႂႃႇႁူပ်ႉထူပ်းႁၼ် ဢၼ်ပဵၼ်မုၼ်ၸၢင်းၸဝ်ႈၶႃႈၼေႃႈ ၵေႃႈလၢတ်ႈၼႄဝႃႈ ၽွင်းယၢမ်းၵၢင်ၶမ်ႈၵၢင်ၶိုၼ်း မွၵ်ႈ 1 မူင်းထိုင်တီ 2 ၶႃႈၼေႃႈ တီ 1 ထိုင်တီ 2 ၶိုၼ်းဝၼ်းသိၼ်ဝၼ်းထမ်းၼႆႉ ၵႆႉလႆႈငိၼ်းယူႇတႃႇသေႇယဝ်ႉ ႁဵတ်းၸိူင်ႉၼႆၼေႃႈ။ သဵင်ႁွင်ႉသႅၼ်ႇလူင်ၼၼ်ႉ ပဵၼ်သဵင်ၼၢင်းယိင်း ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈတႄႇမၼ်းၼႆႉတႄႉၵေႃႈ ဢမ်ႇႁတ်းလၢတ်ႈတီႈလႂ် ၵွပ်ႈပိူဝ်ႈမႆႈၸႂ်ဝႃႈ ၵူဝ်ၵူၼ်းဝၢၼ်ႈၶဝ်ၵူဝ်သေလႄႈ ဢမ်ႇႁတ်းမႃးတီႈဝတ်ႉတီႈၵျွင်းၸိူင်ႉၼႆၶႃႈ။ ၵူၺ်းၵႃႈ ဝၢႆးႁႄႉၶလိပ်ႉသဵင်ၼၼ်ႉ လႆႈၽႄႈၵႂႃႇၼိူဝ်သိုဝ်ႇတူင်ႇၵူၼ်းၼႆၵေႃႈ မီးၵူၼ်းတူၵ်းဢူၵ်းတူၵ်းၸႂ် လႆႈတွင်ႈထၢမ်ပိူင်ပဵၼ်လွင်ႈၼႆႉတင်းၼမ်ၼႆသေၵေႃႈ ၸင်ႇလႆႈပဵၼ်ၶၢဝ်ႇငၢဝ်းႁႄႉၵေႃႈ ႁဵတ်းႁႂ်ႈၵူၼ်းတင်းၼမ်လႆႈႁူႉၼႂ်းပွၵ်ႈၵမ်းၼႆႉ ၸိူင်ႉၼႆၶႃႈဢေႃႈ။ ၵူၼ်းတင်းၼမ်တႄႉၵေႃႈ ဢွၼ်ၵၼ်ယုမ်ႇယမ်ဝႃႈ မၼ်းလႅပ်ႈတေပဵၼ်ၽီၽဵတ်ႇမႃးယွၼ်းၵုသူဝ်ႇၵေႃႈ ၸၢင်ႈပဵၼ်လႆႈ ႁႄႉလႄႈ ၼႄႉၼမ်းဝႃႈ ႁဵတ်းပၢင်မိူၼ်ၸိူင်ႉၼင်ႇဝႃႈ ၽႄႇမႅတ်ႉတႃႇ ဝႆႈဝႃႈၵုသူဝ်ႇပၼ်ၽီၽဵတ်ႇၸိူဝ်းၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈတၢင်းၼႆႉတႄႉၵေႃႈ မၢင်ၵေႃႉၵေႃႈယုမ်ႇ မၢင်ၵေႃႉၵေႃႈဢမ်ႇယုမ်ႇ ႁဵတ်းၼႆၼၼ်ႉၼႃႇၼေႃႈ။ မၼ်းတႄႉၵေႃႈယူႇတီႈ လွင်ႈပၢႆးဝူၼ်ႉၶွင်ၵူၼ်းၵေႃႉၼိုင်ႈလႄႈၵေႃႉၼိုင်ႈၵူၺ်း ဝႃႈႁဵတ်းၸိူင်ႉၼႆၶႃႈဢေႃႈ။ တွၼ်ႈတႃႇၵူၼ်းဝၢၼ်ႈၶဝ်မၢင်ၸိူဝ်းတႄႉၵေႃႈ ပေႃးယၢမ်းၵၢင်ၶမ်ႈၶိုၼ်းၵေႃႈ ဢမ်ႇႁတ်းလတ်းၽၢၼ်ႇၵႂႃႇတီႈဝတ်ႉၼၼ်ႉယဝ်ႉၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ တေႇလီႇၼိဝ်း ဢွၵ်ႇဝႆႉၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ လွင်ႈၼႆႉၵေႃႈ လၢႆလၢႆၵေႃႉၵေႃႈ ပၼ်တၢင်းႁၼ်ထိုင်ၶႃႈၼေႃႈ။ မၢင်ၸိူဝ်းၵေႃႈဝႃႈ ၵူၼ်းၸိူဝ်းဢၼ်ယၢမ်ႈႁူပ်ႉထူပ်းၺႃးၼၼ်ႉ တေယုမ်ႇ ယဝ်ႉၵေႃႈ တေႁူႉလွင်ႈတၢင်းမၼ်းလီ။ မၢင်ၵေႃႉၵေႃႈဝႃႈ ၵူၼ်းတီႈဢမ်ႇယၢမ်ႈႁူပ်ႉယၢမ်ႈထူပ်းတႄႉၵေႃႈ လၢတ်ႈၸိူင်ႉႁိုဝ်ၵေႃႈ တေဢမ်ႇယုမ်ႇ ၵဵဝ်ႇၵပ်းလူၺ်ႈလွင်ႈၼႆႉ ႁဵတ်းၼႆၶႃႈၼေႃႈ။ လွင်ႈၼႆႉၼႆႉ ပေႃးမႃးထၢမ်ဝႃႈ သၢႆမွၵ်ႇႁွမ်လူး ႁၼ်ထိုင်ၸိူင်ႉႁိုဝ် ၸွင်ႇယုမ်ႇႁႃႉၼႆၶႃႈၼေႃႈ။ တွၼ်ႈတႃႇၶႃႈတႄႉၵေႃႈ ယုမ်ႇၵေႃႈဢမ်ႇဝႃႈ ဢမ်ႇယုမ်ႇၵေႃႈဢမ်ႇဝႃႈၶႃႈၼေႃႈ။ ဢမ်ႇယုမ်ႇၵေႃႈ ဢမ်ႇလူဝ်ႇမဝ်ၼႆၶႃႈ။ ၵႂၢမ်းထႆးၶဝ်တႄႉၵေႃႈဝႃႈ ไม่เชื่ออย่าลบหลู่ ဢၼ်ဝႃႈၼၼ်ႉယဝ်ႉၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈၼႃႇၶႃႈ မီးလွင်ႈတၢင်းလွင်ႈၼိုင်ႈ ၶႂ်ႈၶႆႈၼႄပၼ်ပီႈၼွင်ႉႁဝ်းၶႃႈ ႁဵတ်းၼႆၶႃႈဢေႃႈ။ မိူဝ်ႈပူၼ်ႉမႃးၼႆႉ မၼ်းယၢမ်ႈပဵၼ်ၶၢဝ်ႇၶႃႈၼေႃႈ။ မီးႁႅင်းၵၢၼ်ၵေႃႉၼိုင်ႈ ၵႂႃႇႁဵတ်းၵၢၼ်တီႈမိူင်းထႆးၼႆဝႃႈ ၵႂႃႇႁဵတ်းၵၢၼ်ပႂ်ႉသူၼ်ပိူၼ်ႈၸိူင်ႉၼႆ။ ၵမ်းၼႆႉ ပေႃႈလဵင်ႉၼၢႆးၸၢင်ႈပိူၼ်ႈၵေႃႈ ႁႂ်ႈမၼ်းၸၢႆးၼႆႉ ၵႂႃႇယူႇတီႈၼႂ်းသူၼ်။ တီႈၼႂ်းသူၼ်ၼၼ်ႉ ၶဝ်ၵေႃႈမီးဝႆႉႁိူၼ်းဢွၼ်ႇလင်ၼိုင်ႈ ႁႂ်ႈမၼ်းယူႇၸိူင်ႉၼႆၶႃႈဢေႃႈ။ မိူဝ်ႈမၼ်းတႄႇၵႂႃႇယူႇမႂ်ႇမႂ်ႇၼၼ်ႉၶႃႈ ယၢမ်းၵၢင်ၶမ်ႈၵၢင်ၶိုၼ်း မိူဝ်ႈၽွင်းတီႈမၼ်းၼွၼ်းၼၼ်ႉၼႆ မၼ်းၼႆႉၵေႃႈ လႆႈၼွၼ်းၾၼ်ဝႃႈ ဢၼ်ပဵၼ်ၸဝ်ႈႁိူၼ်းဢၼ်ၼၼ်ႉၼေႃႈ မႃးလၢတ်ႈမၼ်းဝႃႈ ယႃႇပေမႃးယူႇတီႈၼႆႈ ၵွပ်ႈပိူဝ်ႈဝႃႈပဵၼ်တီႈယူႇၶဝ်ဢိူဝ်ႈ ႁဵတ်းၸိူင်ႉၼႆဝႃႈ။ ၽိူဝ်ႇဝႃႈမိူင်းလႅင်းမႃးၼေႃႈ မၼ်းၼႆႉၵေႃႈလၢတ်ႈၼႄတီႈပေႃႈလဵင်ႉၼၢႆးၸၢင်ႈၶဝ်ဝႃႈ မိူဝ်ႈၶမ်ႈၶိုၼ်းၼႆႉ ၼွၼ်းၾၼ်ၸိူင်ႉၼၼ်ၸိူင်ႉၼႆဢိူဝ်ႈၼႆ။ ၵူၺ်းၵႃႈ ပေႃႈလဵင်ႉၼၢႆးၸၢင်ႈၶဝ်ၵေႃႈ ပိူၼ်ႈၵေႃႈဢမ်ႇယုမ်ႇၼၼ်ႉၶႃႈၼေႃႈ။ ဢလူဝ်း သူၼႆႉ ႁိုဝ်လႆႈဝႃႈၸိူင်ႉၼႆလႃႇ ယွင်ႇၵႂႃႇယဝ်ႉ သင်သင်ႁဵတ်းၼႆၼႃႇၼေႃႈ ပိူၼ်ႈၵေႃႈဢမ်ႇယုမ်ႇမၼ်း ႁဵတ်းၸိူင်ႉၼႆၶႃႈၼႃႇ။ ၵမ်းၼႆႉ ၽိူဝ်ႇဝႃႈၶၢဝ်းယၢမ်းသိုပ်ႇမႃးထႅင်ႈၼႆ ဢၼ်ပဵၼ် ဢၼ်မႃးၶဝ်ႈၾၼ်မၼ်းၼၼ်ႉၵေႃႈ မႃးႁႃမၼ်းတိၵ်းတိၵ်းၸိူင်ႉၼႆၼႃႇၼေႃႈ။ ဢဝ်ၵႂႃႇဢဝ်မႃးၼႆႉ ဢမ်ႇၶဝ်ႈၾၼ်ယဝ်ႉၶႃႈၼေႃႈ။ မႃးႁႃၵမ်းသိုဝ်ႈ ႁဵတ်းၸိူင်ႉၼႆ ယဝ်ႉၵေႃႈမႃးလၢတ်ႈဝႃႈ ဢမ်ႇပၼ်ႁႂ်ႈမၼ်းယူႇ ႁဵတ်းၼႆၼေႃႈ။ မၼ်းၵေႃႈၶတ်းၸႂ်လၢတ်ႈတီႈပေႃႈလဵင်ႉမႄႈလဵင်ႉၶဝ်ဢႃႈ။ ၵူၺ်းၼႃႇ ပေႃႈလဵင်ႉမႄႈလဵင်ႉၶဝ် ပိူၼ်ႈၵေႃႈဢမ်ႇယုမ်ႇလွင်ႈၼႆႉ ႁဵတ်းၸိူင်ႉၼႆလႄႈ ပိူၼ်ႈၵေႃႈဢမ်ႇထွမ်ႇမၼ်း ႁဵတ်းၼႆၼေႃႈ။ ထိုင်မႃးထႅင်ႈဝၼ်းၼိုင်ႈၼႆၶႃႈၼေႃႈ ဢၼ်ၼၼ်ႉၵေႃႈမႃးႁႃမၼ်းတိၵ်းတိၵ်းႁႄလႄႈ မၼ်းၵေႃႈဢဝ်ၶဝ်ႈသၢၼ်ၼႆႉၼႃႇ မၼ်းတေမီး ဢမ်ႇၸႂ်ႈလွင်ႈယုမ်ႇယမ် မၼ်းၸင်ႇဝႃႈ ဢဝ်ၶဝ်ႈသၢၼ်ပိုၼ်ၼႆၼႃႇ ႁိုဝ် ၽီၽဵတ်ႇဝႃႈသင်ဝႃႈ တေဢမ်ႇၸၢင်ႈမႃးႁႃၼႆ မၼ်းၵေႃႈဢဝ်ၶဝ်ႈသၢၼ်ပိုၼ်ၼႆႉ ပေႃးမၢၵ်ႇမိူဝ်ႇၵႂႃႇသဵင်ႈ ဢၼ်တီႈႁိူၼ်းၼၼ်ႉၼႆ လိုၼ်းသုတ်းၼႆ မၼ်းၸၢႆးၵေႃႈသဵင်ႈသၢႆၸႂ်ၵႂႃႇၶႃႈၼႃႇ လူၺ်ႈတီႈဢမ်ႇမီးႁွႆးသင်ၶႃႈၼေႃႈ။ ၼႆႉၵေႃႈပဵၼ်ၶၢဝ်ႇၸိူင်ႉၼႆၶႃႈၼႃႇ။ ၼႆႉပိူၼ်ႈၵေႃႈဝႃႈ လွင်ႈမၢင်မဵဝ်းမဵဝ်းၼႆႉ မၼ်းဢဝ်တႃတူၺ်းဢမ်ႇႁၼ်ၼေႃႈ၊ လွင်ႈဢဝ်တႃတူၺ်းဢမ်ႇႁၼ်ၼႆႉ မၼ်းၵေႃႈသမ်ႉလၢတ်ႈယၢပ်ႇၸိူင်ႉၼႆၶႃႈၼေႃႈ။ မၢင်ၵေႃႉၵေႃႈ ပိူၼ်ႈၵေႃႈဢမ်ႇယုမ်ႇၼၼ်ႉၼႃႇၼႆ မၼ်းပဵၼ်ဝႃႈႁဵတ်းၼႆၼႆၶႃႈ။ ပီႈၼွင်ႉၶႃႈလူး ႁၼ်ထိုင်ၸိူင်ႉႁိုဝ်ၸိူင်ႉႁႃၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၶႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉၶႃႈ တေၶႂ်ႈယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉ ၶၢဝ်ႇသၢႆမွၵ်ႇၶမ်းလၢတ်ႈ တွၼ်ႈၵၢင်ၼႂ်ၶႃႈၼႃႇ။ ပေႃးလၢတ်ႈၵၢင်ၶမ်ႈၼႆႉ ပီႈၼွင်ႉလႆႈဝႃႈ ဢူၺ်း သၢႆမွၵ်ႇၶမ်းမႃးလၢတ်ႈလွင်ႈၽီၵၢင်ၶမ်ႈၼႆႉ မၼ်းၸႂ်ႈလၢႆးငဝ်းႁဵတ်းၼႆၶႃႈၼေႃႈ။ မိူဝ်ႈဝႃးၼႆႉၵူၺ်းၼႆႉၶႃႈဢေႃႈ ဢၼ်ၼႆႉၵေႃႈ သိုဝ်ႇယႂ်ႇၶဝ်ၶႃႈ ပိူၼ်ႈၼႆႉၵေႃႈလႆႈမႃးတႅမ်ႈတၢင်ႇၼႄ ၵဵဝ်ႇၵပ်းလူၺ်ႈလွင်ႈၽီၽဵတ်ႇၼႆႉၼေႃႈ။ ၸဵမ်မိူဝ်ႈၵွၼ်ႇမိူဝ်ႈသိုၼ်းၼႆႉ ႁဝ်းၶႃႈၼႆႉၵေႃႈ တေၵႆႉၵႆႉလႆႈငိၼ်းၼေႃႈ ပေႃးယဝ်ႉၵေႃႈ မီးလွင်ႈတၢင်းယုမ်ႇယမ်ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈ။ ၼႂ်းလွင်ႈတၢင်းယုမ်ႇယမ်ၼၼ်ႉၼႆႉ ၽီၽဵတ်ႇ ၽီဢၼ်ဝႃႈၼႆႉ မၼ်းၼႆႉၵေႃႈ တေမီးယူႇသွင်မဵဝ်းၼႆဝႃႈၼေႃႈ ၽီလီ လႄႈ ၽီႁၢႆႉ ႁဵတ်းၸိူင်ႉၼႆၶႃႈဢေႃႈ။ ၽီလီဢၼ်ဝႃႈၼႆႉသမ်ႉ ပဵၼ်ၽီဢီႈသင်လႃႇ ပေႃးဝႃႈၼႆၸိုင် မၼ်းၵေႃႈပဵၼ်ၽီၸဝ်ႈႁိူၼ်း ၽီလီ ၽီထွတ်ႈ ၽီမႅတ်ႈ ၽီမိူင်း ယဝ်ႉၵေႃႈပဵၼ်ၽီဢၼ်ပဵၼ်ပူႇမွၼ်ႇၼၢႆးယႃႈ ဝိၺိၺ်ႇၶွၼ်ငဝ်း ပူႇမွၼ်ႇၼၢႆးယႃႈ လႄႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ မိူၼ်ၼင်ႇဝႃႈ ၽီႁိူၼ်း ၽီယေး ၽီၸဝ်ႈဝၢၼ်ႈၸဝ်ႈမိူင်းၼႆၼၼ်ႉ ပိူၼ်ႈၼႆႉၵေႃႈ ပႂ်ႉၵႅတ်ႇၵင်ႈပၼ်ၶႃႈၼေႃႈ ၵႅတ်ႇၵင်ႈဢဝ်ႁူမ်ႇလူမ်ႈပၼ် ႁဵတ်းၼႆၼႃႇ။ မိူၼ်ၼင်ႇဝႃႈ ၽီပူႇမွၼ်ႇၼၢႆးယႃႈၼႆႉၵေႃႈ မိူၼ်ၸိူင်ႉၼင်ႇဝႃႈ ၸွမ်းၵုမ်းၸွမ်းႁူမ်ႇပၼ် ဝႃႈသင်ဝႃႈၸိူဝ်းၼႆႉ ပဵၼ်ၽီဢၼ်လီ ႁဵတ်းၼႆဢေႃႈ။ ၵမ်းၼႆႉ ပေႃးဝႃႈမႃးတူၺ်း ၵမ်းၶႃႈၼႃႇ မိူၼ်ၸိူင်ႉၼင်ႇဝႃႈ ၽီၸဝ်ႈဝၢၼ်ႈၸဝ်ႈမိူင်းဝႃႈၼေႃႈ ၽီထွတ်ႈၽီမႅတ်ႈၼၼ်ႉၼႆၵေႃႈ တေဢဝ်ႁူမ်ႇလူမ်ႈပၼ် ႁိူၼ်းယေးဝႃႈ ဝၢၼ်ႈဝဵင်းဝႃႈ ဢိူင်ႇဝၢၼ်ႈဝႃႈ တူင်ႇဝူင်းဝႃႈ သင်ဝႃႈၸိူဝ်းၼႆႉ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ႁေလႄႈ ဢၼ် ၸိူင်ႉၼင်ႇလၢတ်ႈၵႂႃႇမိူဝ်ႈၵႆႈၼၼ်ႉယဝ်ႉၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ၽီဢၼ်ဢမ်ႇလီဢၼ်ဝႃႈၼၼ်ႉသမ်ႉ ပဵၼ်ဢီႈသင်ၼႆၶႃႈၼေႃႈ လုၵ်ႉတီႈလႂ်မႃးလႃႇ ပေႃးဝႃႈၼႆၸိုင် ၽီဢမ်ႇလီဢၼ်ဝႃႈၼႆႉ မၼ်းတေမီးယူႇ သွင်မဵဝ်းၼႆၶႃႈဝႃႈ မိူၼ်ၸိူင်ႉဝႃႈ ၽီ ၶဝ်ႁွင်ႉဝႃႈ ၽီၽဵတ်ႇဝႃႈၼေႃႈ ၽီဢၼ်ၸွမ်းၽီၽိူဝ်ႉၶဝ်သင်ၶဝ်ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ ဢမ်ႇပေႃးလီၼၼ်ႉၶႃႈၼႃႇၼေႃႈ။ ထႅင်ႈဢၼ်ၼိုင်ႈၵေႃႈ ပဵၼ်ၽီ ၶဝ်ဝႃႈ ၽီတၢႆႁူင် မိူၼ်ၸိူင်ႉၼင်ႇဝႃႈ ၵူၼ်းတီႈဢၼ်တၢႆႁၢႆႉတၢႆႁူင်ဝႃႈသင်ဝႃႈၸိူဝ်းၼႆႉၼႆၵေႃႈ ပေႃးဝႃႈလူႉတၢႆၵႂႃႇယဝ်ႉၼႆၵေႃႈ ၸၢင်ႈၵေႃႈပဵၼ်ၽီတီႈဢမ်ႇလီလႆႈၼၼ်ႉၼႃႇၼေႃႈ ပဵၼ်ၽီႁၢႆႉ ၽီဢၼ်လွၵ်ႇပိူၼ်ႈဝႃႈသင်ဝႃႈ ၵဝ်းသင်ၸိူဝ်းၼႆႉၵေႃႈ ၸၢင်ႈပဵၼ်လႆႈႁဵတ်းၼႆၶႃႈ။ ၵွပ်ႈပိူဝ်ႈသင်ၼႆ ၽီတၢႆႁူင်ဢၼ်ဝႃႈၼႆႉၵေႃႈ မၼ်းမၢင်ၵေႃႉၼႆႉ တိုၵ်ႉၼုမ်ႇတိုၵ်ႉၵမ်ၸိူင်ႉၼႆၶႃႈၼေႃႈ ၶဝ်ၼႆႉၵေႃႈ ဢမ်ႇပႆႇလႆႈႁဵတ်းၵုသူဝ်ႇတၢင်းလီဢီႈသင်ဝႆႉသေလႄႈ ဢမ်ႇပႆႇၶႂ်ႈတၢႆတိူဝ်ႉ ဢမ်ႇႁၢၼ်ႉၸႂ်လွင်ႈဢၼ်တီႈၶဝ်လႆႈလူႉသဵင်ႈၵႂႃႇဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼႃႇ။ မၢင်ၵေႃႉထုၵ်ႇၺႃးႁဵတ်းႁၢႆႉထိုင်တီႈလူႉသဵင်ႈႁႃႉသင်ႁႃႉလႄႈ ၸိူဝ်းၼႆႉၵေႃႈ ယင်းပဵၼ်ၵႂႃႇၽီတၢႆႁူင်ဝႃႈသင်ဝႃႈၸိူဝ်းၼႆႉၶႃႈ။ ထႅင်ႈဢၼ်ၼိုင်ႈၵေႃႈ ၽီတီႈဢၼ်တၢႆၵႂႃႇသေ ဢမ်ႇလႆႈႁႅၼ်းလူႇတၢၼ်းပၼ် ၸိူင်ႉၼႆၼေႃႈ ၸွမ်းၼင်ႇၾိင်ႈထုင်းသႃႇသၼႃႇမီးၼၼ်ႉ ႁဵတ်းၼႆၶႃႈ ၵေႃႈယင်းၵႂႃႇပဵၼ်ၽီဢၼ်ဢမ်ႇလီၼႆဝႃႈ ၵေႃႈမီးယူႇသွင်တွၼ်ႈၸိူင်ႉၼႆၶႃႈၼေႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆး PBS ဢွၵ်ႇဝႆႉဝႃႈၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ၽိူမ်ႉထႅမ်ၶေႃႈမုၼ်းမႃးလႆႈယူႇၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။